မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဵတ်းဢွၵ်ႇမႃးထႅင်ႈ ဢၢင်ႈတိတ်းၽၵ်းတူ ဢၼ်မႂ်ႇၶႃႈ။ ဢၢင်ႈတိတ်းၽၵ်းတူဢၼ်မႂ်ႇၼႆႉ ပီၼႆႉမီးတူဝ်ၼပ်ႉ 65 မႃးၸွမ်းၶႃႈ။ ပေႃးဝႃႈတူဝ်ၼပ်ႉ 65 ၼႆႉ ပွင်ႇဝႃႈပဵၼ်သထေး။ ၶႂ်ႈႁႂ်ႈၵူၼ်းဢၼ်လႆႈတိတ်းဢၢင်ႈၽၵ်းတူၵူႈၵေႃႉၼႃႇ ယူႇလီၵိၼ်ဝၢၼ် ယူႇလီမီးငိုၼ်း ယဝ်ႉၵေႃႈပဵၼ်သထေးၵူႈၵေႃႉၵူႈၵူၼ်း။ မိူဝ်ႈလဵဝ်ၼႆႉ ႁဵတ်းဢွၵ်ႇမႃးမႂ်ႇယဝ်ႉၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ၶႂ်ႈလႆႈဢၢင်ႈတႃႇတေတိတ်းၽၵ်းတူ ဢၢင်ႈတိတ်းႁူဝ်ၽၵ်းတူ ပေႃးၼႆၵေႃႈ ႁဵတ်းဢွၵ်ႇမႃးယဝ်ႉၶႃႈၼႃႇ၊ ႁဵတ်းမႃးယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ် သင်ႇမႃးလႆႈၶႃႈ။ မိူဝ်ႈဝႃးၵေႃႈ မိူဝ်ႈဝႃးမီး မႄႈထဝ်ႈပဵမ်ႇ ယူႇတီႈမိူင်းပၢႆး ဢၼ်သင်ႇမႃး တႃႇသၢမ်ၵူႈ မိူဝ်ႈၼႆႉ ၶႃႈတေသူင်ႇတီႈမိူင်းပၢႆးၼႃႇ။ ယဝ်ႉဢၼ်ပီႈၼွင်ႉဢၼ်တီႈယူႇတီႈသၢႆပရႃးၵၢၼ်းၶဝ် ယူႇတီႈမိူင်းၽၢင်ၶဝ် ၶဝ်သင်ႇမႃး ဢၼ်ၼၼ်ႉ ၶဝ်တေဢဝ်ပႃးဢၢင်ႈပဵတ်ႉၸေး 24 ၼႃႇ။ ဢၢင်ႈပဵတ်ႉၸေး 24 ၼႆႉ ပႆႇယဝ်ႉၶႃႈ တိုၵ်ႉႁဵတ်းယူႇၶႃႈ။ ပဵတ်ႉၸေး 24 ၼႆႉ တေပဵၼ်ၽႅၼ်ႇသွင်လုၵ်ႈၶႃႈ။ ၼိုင်ႈလုၵ်ႈၼႆႉ ပဵၼ်ဢၼ်ၶဝ်ႈ တႃႇလုၵ်ႈပဵၼ်ဢၼ်ၶဝ်ႈ တႃႇလုၵ်ႈပဵၼ်ဢၼ်ဢွၵ်ႇ။ ၶႂ်ႈလႆႈပႃးဢၢင်ႈပဵတ်ႉၸေး 24 ဢၼ်ဝႃႈၼၼ်ႉတႄႉ လႆႈပႂ်ႉပဵတ်ႉၸေး 24 ၶႃႈၼႃႇ။ ဢၢင်ႈတိတ်းႁူဝ်ၽၵ်းတူ ဢၼ်ႁဵတ်းယဝ်ႉၶႃႈ မီးတူဝ်ၼပ်ႉ 65 တႄႉယဝ်ႉၵေႃႈ ၵူၺ်းၵႃႈ ပီႈၼွင်ႉဢၼ်ယူႇတၢင်းမိူင်းၽၢင် မိူင်းသၢႆပရႃးၵၢၼ်းၼႆႉ ၶဝ်ၸဝ်ႈၶႂ်ႈလႆႈပႃးဢၢင်ႈပဵတ်ႉၸေး 24 ၼႆဝႃႇ။ ၶဝ်ဝႃႈ ပေႃးၶႂ်ႈလႆႈပဵတ်ႉၸေး 24 ၼႆ ပႂ်ႉထႅင်ႈဢိတ်းၼႃႇ။ ပႂ်ႉထႅင်ႈဢိတ်း ပေႃးဝႃႈ ပေႃးႁဵတ်းယဝ်ႉၼႆ သမ်ႉတေလႆႈပၢင်းမုၼ်ၸၢင်းၶဝ် ဢၼ်ဝၢၼ်ႈပလိၵ်ႈႁေၶႃႈၼႆႉ ဝၢၼ်ႈပလိၵ်ႈႁေ ၽတ်းၵမ်ႇၽဝႃႇႁေ ဢၼ်ၶဝ်ႈၵႂႃႇၶဝ်ႈတီႈဝတ်ႉၵူႇတဝ်ႉၼႆႉ ပေႃးဝႃႈဝၢၼ်ႈပလိၵ်ႈတႄႉ ဢဝ်ၵႂႃႇတီႈဝတ်ႉတွၼ်းၸၼ်ၼႆႉ ပိူၼ်ႈဝၢၼ်ႈၵူႈဝၼ်းၶႃႈၼႃႇၼေႃႈ။ တီႈၵျွင်းၵဵင်းမႂ်ႇ ပေႃးၽႂ်ယူႇၵဵင်းမႂ်ႇၵေႃႈ ပေႃးဝႃႈပေႃႈမႄႈပီႈၼွင်ႉ ဢၼ်ၵူၼ်းတႆးႁဝ်းၸိူဝ်းယူႇၼႂ်းၵဵင်းမႂ်ႇတႄႉ ပေႃးဝႃႈဝၢၼ်ႈပလိၵ်ႈၼႆတႄႉ ၵႂႃႇတီႈဝတ်ႉတွၼ်းၸၼ်။ ဝတ်ႉတွၼ်းၸၼ်ၼႆႉ ဝၢၼ်ႈၵူႈဝၼ်းၶႃႈ ဝၢၼ်ႈပလိၵ်ႈၵူႈဝၼ်းၵူႈဝၼ်း။ ပေႃးဝႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇ ပဵၼ်လွင်ႈဢၼ်လီ ပီႈၼွင်ႉတႆးႁဝ်းၼႃႇၼေႃႈ။ ပေႃးၽႂ်ယူႇဢမ်ႇလီၵိၼ်ဢမ်ႇဝၢၼ် ပေႃးၼႆၵေႃႈ ၽႂ်လႆႈၶႂ်ႈဝၢၼ်ႈပလိၵ်ႈ ပေႃးၼႆၼႃႇ ၵႂႃႇတီႈဝတ်ႉတွၼ်းၸၼ်ၼႆႉ ပိူၼ်ႈမုၼ်ၸၢင်းၶဝ်ၼႆႉ ၸႂ်လီၼႃႇ ၶဝ်ဝၢၼ်ႈပလိၵ်ႈပၼ်ၵူႈဝၼ်းၶႃႈ ဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇၼႆႉၼႃႇ။ ၵမ်းၼႆႉ ပေႃးမႅၼ်ႈမိူဝ်ႈ တီႈဝတ်ႉၵူႇတဝ်ႉၼႆႉ မႅၼ်ႈမိူဝ်ႈၶၢမ်ႇသၢင်ႇၶၢမ်ႇၸၢင်းၼႆႉ ၶဝ်ၶဝ်ႈသိမ်ႇၶႃႈ ၶဝ်ႈသိမ်ႇတီႈၼၼ်ႈ ႁဝ်းၵေႃႈဢဝ်ၶူဝ်းသွင်ႇႁဝ်းၼႆႉ ၵႂႃႇၶဝ်ႈသိမ်ႇ။ လုင်းသြႃႇတႄႉ ယၢမ်ႈၵႂႃႇတင်းသွင်တီႈၶႃႈ ဝတ်ႉတွၼ်းၸၼ်ၵေႃႈၵႂႃႇ ဝတ်ႉၵူႇတဝ်ႉၵေႃႈၵႂႃႇ။ ပေႃးဝႃႈ ႁဝ်းမီးၶူဝ်းသွင်ႇ ပေႃးႁဝ်းႁဵတ်းၶူဝ်းသွင်ႇၼမ်ၼမ်ၼႆၼေႃႈ ႁဝ်းတေလႆႈယွၼ်းႁႂ်ႈၸဝ်ႈၶဝ် ဢဝ်ၶဝ်ႈသိမ်ႇပၼ် မိူဝ်ႈပိူၼ်ႈၶဝ်ႈသိမ်ႇၼၼ်ႉၼႃႇ လႆႈဝႃႈပဵၼ်ဢၢင်ႈၶဝ်ႈသိမ်ႇၼႃႇ။ ယဝ်ႉၵေႃႈ ပေႃးႁဝ်းၵႂႃႇဝတ်ႉတွၼ်းၸၼ်ၼႆသမ်ႉ ပိူၼ်ႈဝၢၼ်ႈပလိၵ်ႈၵူႈဝၼ်းၶႃႈ ၽတ်းၵမ်ႇၽဝႃႇၵူႈဝၼ်း။ ပေႃးႁဝ်းမီးၶူဝ်းသွင်ႇ ႁဝ်းၵေႃႈဢဝ်ၵႂႃႇပႃး။ ပေႃးဝႃႈလႆႈဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇၼႆ ႁဝ်းဢဝ်မႃးသွင်ႇၵေႃႈ ႁဝ်းသပၢႆးၸႂ်ၼႃႇ ႁဝ်းမၼ်ႈၸႂ် ႁဝ်းမၼ်ႈၸႂ်။ ဢၼ်ၶႂ်ႈလူႇၵေႃႈလူႇၶႃႈ ပိူၼ်ႈဢမ်ႇၶၢၼ်ႉၶႃႈ ပိူၼ်ႈဢမ်ႇၶၢၼ်ႉ ပိူၼ်ႈမၵ်ႉ မၵ်ႉၶၢၼ်ႉ။ ၶႂ်ႈလူႇၵေႃႈလူႇ 100 ၵေႃႈလႆႈၼႃႇ လူႇ 50 ဝၢတ်ႇၵေႃႈလႆႈ 100 ၵေႃႈလႆႈ။ ပေႃးႁဝ်းဢဝ်ၶူဝ်းသွင်ႇ ႁဝ်းၵႂႃႇသၢင်ႈၸႂ်ၼႃႇ။ ၵမ်းၼႆႉ ပေႃးၵႂႃႇသၢင်ႈၸႂ်မႃးၼႆ ႁဝ်းၵေႃႈဢဝ်မႃးၶိုၼ်းတီႈႁိူၼ်းႁဝ်း ႁဝ်းမႃးၶၢႆၶိုၼ်း ႁဝ်းမႃးၶၢႆ ဢၼ်ၶၢႆဢဝ်ၶိုၼ်းၵႃႈ ဢၼ်တီႈႁဝ်းၵိၼ်ၸၢင်ႈႁဵတ်းဢၢင်ႈၼၼ်ႉၼႃႇၼေႃႈ။ ပေႃးဝႃႈၵႂၢမ်းလီလီၼႆၵေႃႈ ပိူၼ်ႈဝႃႈ ပၼ်ပူႇၸႃး ပၼ်ပူႇၸေႃႇ ပၼ်ပူႇၸႃး ပူႇၸႃးဢဝ်ၶိုၼ်းၼႃႈ ပူႇၸေႃႇဢဝ်ၶိုၼ်းၼႃႈၼႆ မၼ်းၵေႃႈဢမ်ႇၵႃႈၵေႃႈ 200 ၼႃႇ 200 ငိုၼ်းထႆးၼႆႉၼႃႇ 200 ၼႆႉၵေႃႈ လႆႈဢၢင်ႈတိတ်းၽၵ်းတူ သွင်ဢၼ်ၶႃႈၼႃႇ။ ဢၢင်ႈတိတ်းၽၵ်းတူၼႆႉ လႆႈသွင်ဢၼ်ၼႃႇ 200 ၼႆႉ။ ၵေႃႈၼႆ ပေႃးဢဝ်ပဵတ်ႉၸေး 24 ပဵတ်ႉၸေး 24 ၼႆႉ ပဵတ်ႉၸေး 24 ၵေႃႈမီး ဢၼ်ၶဝ်ႈဢၼ်ၼိုင်ႈ ဢၼ်ဢွၵ်ႇဢၼ်ၼိုင်ႈၶႃႈ။ ပေႃးဝႃႈၸိူင်ႉၼၼ်ၵေႃႈ ပဵတ်ႇၸေး 24 သမ်ႉထႅင်ႈ 100၊ ဢၢင်ႈတိတ်းၽၵ်းတူသမ်ႉ သွင်ဢၼ် 200၊ ဢၼ်တင်းမူတ်းၵေႃႈ ပဵၼ် 300 ၶႃႈၼႃႇၼေႃႈ၊ ပဵၼ် 300။ ပေႃး ၵႃႈၼႂ်းဢၼ်တီႈပဵၼ်သြႃႇ ၶဝ်မႃးသင်ႇတီႈၶႃႈ ႁႂ်ႈၶႃႈႁဵတ်းပၼ်ၼႆႉ ၶႃႈၵေႃႈႁဵတ်းယူႇ၊ ၼႆႉၵေႃႈ ၶႃႈသူင်ႇပၼ်ယူႇ။ ဢၼ်ပဵၼ်သြႃႇ ဢၼ်ၼႆႉတႄႉ ၶႃႈဢမ်ႇလၢတ်ႈၸိုဝ်ႈဢႃႈ၊ ပေႃးဝႃႈ ၶဝ်ၸဝ်ႈၵေႃႈ ၶိုၼ်းၵႂႃႇပၼ်ပိူၼ်ႈ ပူႇၸေႃႇၶိုၼ်းၼေႃႈ။ ၶဝ်ၵေႃႈမႃးၸၢင်ႈၶႃႈႁဵတ်းဢၢင်ႈ၊ ၶႃႈၵေႃႈႁဵတ်းပဵၼ်ဢၢင်ႈ ပဵတ်ႇၸေး 24 ယဝ်ႉၵေႃႈ ဢၢင်ႈ ဢၼ်ၶဝ်ၸဝ်ႈမႃးပၼ်ပုင်ႇၸၢမ်ၼၼ်ႉ ယဝ်ႉၵေႃႈႁဵတ်းပၼ်။ ပေႃးႁဵတ်းပၼ်ယဝ်ႉ ၶႃႈၵေႃႈၶိုၼ်းပၼ်ၶိုၼ်းၶဝ်ၸဝ်ႈ။ ဢၼ်ၼႆႉၵေႃႈ တူၵ်းၼိုင်ႈ ဢၼ်ၼႆႉ 120 ၶႃႈ ဢလၢင်းၼႃႇ။ ၼိုင်ႈဢၼ်ၼႆႉ တူၵ်းၼိုင်ႈဢၼ် 100၊ မၢင်ဢၼ်ၵေႃႈ 120 ၶႃႈ။ ပဵၼ် ၶႃႈႁဵတ်းပၼ်ၼႆႉ ပဵၼ်ၽႅၼ်ႇၵမ်းလဵဝ်ၶႃႈ၊ ပဵၼ်ၽႅၼ်ႇ ဢဝ်ၵႂႃႇသွင်ႇၸပ်းတူဝ်ၼႆႉ ယမ်းၽူၼ်ၵေႃႈ ဢမ်ႇပဵၼ်သင်ၶႃႈ။ ၵႃႈတၢင်းၼိုင်ႈ ယမ်းၼမ်ႉၽူၼ်ၼႆႉ ၼမ်ႉၽူၼ်ၵေႃႈယမ်းလႆႈ ၼမ်ႉသင်ၵေႃႈယမ်းလႆႈ။ ၶႃႈႁဵတ်းဢၼ်တီႈၼမ်ႉမိုၵ်းၶႃႈၼႆႉ ပဵၼ်မိုၵ်းၵၼ်ၼမ်ႉၶႃႈ၊ မိုၵ်းၵၼ်ၼမ်ႉ။ ပေႃးဝႃႈဢဝ်ၵႂႃႇယမ်းၽူၼ်ၵေႃႈ ဢမ်ႇပဵၼ်သင်၊ တူဝ်လိၵ်ႈမၼ်းလူႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈဢၢင်ႈတိတ်းၽၵ်းတူ ဢၢင်ႈတိတ်းၽၵ်းတူ ဢၢင်ႈပဵတ်ႇၸေး 24 ၼႆႉၼႃႇ ၵေႃႈ တၵ်ႉမႃးတၢင်းလၢႆးၶႃႈၼႃႇ၊ တၵ်ႉမႃးတၢင်းလၢႆး။ ဢၼ်ပိူဝ်းလၢႆးၵေႃႈ ပဵၼ်ပိူဝ်း 088 ၼႆၶႃႈ၊ 088 789 6916 ၼႆၶႃႈ၊ 088 789 6916 ဢၼ်ၼႆႉၶႃႈ ပဵၼ်ပိူဝ်းလၢႆး။ ဢၼ်ႁေၵေႃႈ ပေႃးၵပ်းသိုပ်ႇမႃးၵေႃႈ တႅမ်ႈတီႈယူႇသူင်ႇမႃးၸွမ်းၶႃႈၼႃႇ။ မိူၼ်ၸိူင်ႉဝႃႈ ဝၢၼ်ႈလဵၵ်ႉထီႉၵႃႈႁိုဝ် ဝၢၼ်ႈလဵၵ်ႉထီႉၵႃႈႁိုဝ် ယဝ်ႉၵေႃႈ မူႇဝၢၼ်ႈသင် တမ်ႇပူၼ်းသင် ဢမ်းၽိူဝ်းသင် ၸင်ႇဝတ်ႉသင် ယဝ်ႉ ရႁတ်ႉပရၢႆသၼီးၼႃႇ၊ ရႁတ်ႉပရၢႆသၼီး ယဝ်ႉၵေႃႈ မီးၸိုဝ်ႈႁေ ပိူဝ်းထူဝ်းႁေ တႅမ်ႈမႃးၽွမ်ႉၽွမ်ႉၶႃႈၼႃႇ။ ပေႃးၸိူင်ႉၼၼ် ၶႃႈတေလႆႈသူင်ႇပၼ် ဢၼ်ဢၢင်ႈတိတ်းၽၵ်းတူၼႆႉ ၼိုင်ႈဢၼ် 100 မၼ်းမီးသွင်ဢၼ်ၶႃႈ၊ ပဵၼ်သိူဝ်ၼိုင်ႈဢၼ် ယဝ်ႉၵေႃႈ ပဵၼ်ၼၵႃးၼိုင်ႈဢၼ်။ ၼၵႃး 100 သိူဝ် 100 ဢၼ်ဢၢင်ႈတိတ်းၽၵ်းတူၼႆႉၶႃႈၼႃႇ ပဵၼ် 200။ ၵႃႈၼႂ်းပဵတ်ႇၸေး 24 ၵေႃႈ မီးသွင်ဢၼ်ၶႃႈ၊ ပဵတ်ႇၸေး 24 ဢၼ်ၶဝ်ႈ 100၊ ပဵတ်ႇၸေး 24 ဢၼ်ဢွၵ်ႇ 100 ၵေႃႈပဵၼ် 400။ ၵႃႈသူင်ႇသမ်ႉ ၵႃႈသူင်ႇပရၢႆသၼီးၼႆႉၼႃႇ ၶႃႈဢဝ်ၼိုင်ႈၵမ်းၼႆႉ 50 ဝၢတ်ႇၼႃႇ 50 ဝၢတ်ႇ။ ပေႃးဝႃႈၶႃႈတေလႆႈၵႂႃႇသိုဝ်ႉၵွင်ႇသႂ်ႇပၼ်သူၸဝ်ႈၼႃႇၼေႃႈ ၵႃႈၵွင်ႇၵေႃႈ မွၵ်ႈ 10 ဝၢတ်ႇၼႆႉ ၵႃႈၵွင်ႇမွၵ်ႈ 10 ဝၢတ်ႇ 10 ဝၢတ်ႇပၢႆပၢႆၼႆႉၵေႃႈၼႃႇ ၵၼ်ၵေႃႈ ၵႃႈသူင်ႇပရၢႆသၼီးၵေႃႈ မွၵ်ႈ 30 40 30 ပၢႆႁဵတ်းၼႆ တင်းမူတ်းၵေႃႈ ပေႃးဢဝ်ၸေးၸေးၼႆႉ တူၵ်း 450 ၼၼ်ႉၼႃႇ၊ ပေႃးဢဝ်ၸေးၸေးၵေႃႈ တူၵ်း 450။ ၶမ်ႈ ဢၼ်ပီႈၼွင်ႉဢၼ်သင်ႇဝႆႉပပ်ႉလိၵ်ႈ ဢၼ်တီႈၶႂ်ႈလႆႈပပ်ႉလိၵ်ႈ ၵျၢမ်းမႃႇတလႃႇ ဢၼ်လၢႆးယူတ်းယႃလုၵ်ႈဢွၼ်ႇၼေႃႈ တင်ႈတႄႇၵိူတ်ႇမႃးၼႆႉ ပေႃးၵိူတ်ႇမႃးၵေႃႈ တေႃႇထိုင်ဢသၢၵ်ႈ 12 ပဵၼ်သင်ၵေႃႈ တူၺ်းၼိူဝ်ပပ်ႉႁေ ယႃၵေႃႉလဵဝ်လႆႈၶႃႈ။ ဢမ်ႇလူဝ်ႇၵႂႃႇၸူးသြႃႇၵႃႈလႂ်ၼႃႇ၊ ဢမ်ႇလူဝ်ႇၵႂႃႇၸူးသြႃႇၵႃႈလႂ်။ ပေႃးဝႃႈမီးပပ်ႉၼႆၵေႃႈ ပေႃႈမႄႈၸဝ်ႈၵေးၸူးၼၼ်ႉၼႃႇ မိူၼ်တင်းပဵၼ်သြႃႇၶႃႈ။ တူၺ်းၼိူဝ်ပပ်ႉႁေ ႁဵတ်းၵႂႃႇ လၢႆးလဵင်ႉ လၢႆးလူႇ မီးၼိူဝ်ပပ်ႉၵမ်းလဵဝ်ၶႃႈ။ ၵေႃႈ ဢၼ်ၼႆႉၵေႃႈ ပဵၼ်ၵျၢမ်းမႃႇတလႃႇၼေႃႈ ဢၼ်တီႈပီႈၼွင်ႉသင်ႇဝႆႉ ၼႆႉတႄႉ ပႆႇယဝ်ႉၶႃႈၵူၺ်း ပႆႇယဝ်ႉၶႃႈ။ ၵူၺ်းၵႃႈ မီးပီႈၼွင်ႉသင်ႇမႃးထႅင်ႈ ဢၼ်ပေႃးၽႂ်ၶႂ်ႈလႆႈထႅင်ႈၵေႃႈ ၶႃႈၵေႃႈတေသူင်ႇပၼ်လႆႈယူႇၼႃႇ။ ၵေႃႈဝႃႈ မၼ်းလူဝ်ႇၵူႈၵေႃႉ လုၵ်ႈဢွၼ်ႇၼႆႉ တင်ႈတႄႇၵိူတ်ႇမႃး ၵမ်ႈၽွင်ႈၼွၼ်းၽႅတ်ႈ ၵမ်ႈၽွင်ႈၼွၼ်း ၶိင်ႇပိူၼ်ႈၼွၼ်း ႁႂ်ႈၼွၼ်းႁႂ်ႈၼႄ လွၼ်ႉၼႆႉၼေႃႈ။ ၵမ်ႈၽွင်ႈၼွၼ်းႁႆႈၵၢင်ၶိုၼ်း ၵမ်ႈၽွင်ႈၼွၼ်းၽႅတ်ႈ ၵမ်ႈၽွင်ႈၼွၼ်းၸႃႉ ၵမ်ႈၽွင်ႈႁႆႈႁႆႈတဵၼ်ႈတဵၼ်ႈ ၸိူင်ႉၼႆ မၼ်းပဵၼ်ၽီမႃႇတလႃႇ မႃးယႃႉလုၵ်ႈဢွၼ်ႇ ႁဵတ်းလႄႈ ၶႃႈၵေႃႈႁဵတ်းပပ်ႉဢွၵ်ႇမႃးၼႃႇ။ ပပ်ႉၼႆႉၶႃႈ ပိၼ်ႇမႃးၼႂ်းၵျၢမ်း လေႃးၵီႇပတိတႃႇ လေႃးၵီႇပတိတႃႇၼႆႉ ပဵၼ် ဢၼ်ပဵၼ်ပပ်ႉလိၵ်ႈမၢၼ်ႈၶႃႈၼႃႇ ပိၼ်ႇမႃးပဵၼ်လိၵ်ႈတႆးဢႃႈ။ မိူဝ်ႈလဵဝ်ၼႆႉ ပိၼ်ႇပဵၼ်တူဝ်လိၵ်ႈတႆး ပိၼ်ႇပဵၼ်ၵႂၢမ်းတႆးမူတ်းယဝ်ႉၶႃႈ။ ၵေႃႈ ၶႃႈၵေႃႈ ဢိတ်းမႃးလၢႆပီယဝ်ႉၶႃႈ။ ဢိတ်းၵူႈပီၵူႈပီၼႆႉၵေႃႈ ဢၼ်တီႈၶႃႈၶိုၼ်းမႃးလၢတ်ႈၶိုၼ်းၼႆႉၵေႃႈ တိုၵ်ႉဢိတ်းထႅင်ႈ တိုၵ်ႉဢိတ်းထႅင်ႈႁေၵေႃႈ ဢၼ်ပပ်ႉလိၵ်ႈၶႃႈၼႃႇ ႁဵတ်းထႅင်ႈ ဢိတ်းထႅင်ႈ ပီၼႆႉဢိတ်း သၢမ်မဵဝ်းသီႇမဵဝ်းၶႃႈ။ ၵေႃႈဝႃႈ ဢၼ်ႁဝ်းလူဝ်ႇၸႂ်ႉၼၼ်ႉၼႃႇၼေႃႈ မၢင်မဵဝ်းၵေႃႈ ယၢမ်ႈလွတ်ႈလႆႈလူး ယၢမ်ႈလွတ်ႈလႆႈ။ မၢင်မဵဝ်းၼႆႉ ပီႈၼွင်ႉၵေႃႈ သမ်ႉလူဝ်ႇၸႂ်ႉ ဢၼ်ယႂ်ႇယႂ်ႇၼႃႇၶႃႈ ဢၼ်လမ်ႇလွင်ႈ ဢၼ်လမ်ႇလွင်ႈ ပုၼ်ႈတႃႇႁဝ်းယူႇၼႂ်းႁိူၼ်းႁဝ်း ႁဝ်းယူႇလီၵိၼ်ဝၢၼ် လွၼ်ႉႁႂ်ႈပဵၼ် လၢၵ်ႇလၢၵ်ႇလၢႆးလၢႆးၼႆႉၵေႃႈ ႁဝ်းလႆႈယူတ်းယႃၵၼ် ၼႂ်းႁေႃၼႂ်းႁိူၼ်းႁင်းၵူၺ်း၊ ဢမ်ႇလႆႈၵႂႃႇၸူးသလႃႇၵၼ်လႄႈ ဢမ်ႇလႆႈၸူးၽႂ်ၶႃႈ၊ ႁဝ်းတူၺ်းႁေ ယူတ်းယႃႁင်းၵူၺ်းၼႆႉ။ ၼႆႉပိူၼ်ႈႁွင်ႉဝႃႈ ပပ်ႉယူတ်းယႃလုၵ်ႈဢွၼ်ႇ ၵျၢမ်းမႃႇတရႃႇၼႆႉ။ ဢၼ်ၼႆႉၵေႃႈမီးၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ဢၼ်ၵေႃႉလႂ်လႄႈ ၶႂ်ႈလႆႈယူႇတီႈမိူင်းလႂ်ၵေႃႈ သင်ႇမႃးလႆႈၶႃႈၼႃႇ၊ ၶႃႈတေသူင်ႇပၼ်။ ၵမ်းၼႆႉ ဢၼ်ၶႃႈဝႃႈ တီႈတၢင်ႉယၢၼ်းၼႆႉၶႃႈ မေႃသူင်ႇပပ်ႉလိၵ်ႈတႆးၼႆႉ မိူဝ်ႈလဵဝ်ၼႆႉ မီးၵူၼ်းသူင်ႇပၼ်ယဝ်ႉၶႃႈ။ တၢင်ႉယၢၼ်းၵေႃႈ သူင်ႇလႆႈယဝ်ႉၶႃႈ။ ဢၼ်ၶဝ်ယူႇတီႈမိူင်းၵွၵ်ႇၶႃႈဝႃႈ ၶဝ်ၵိၼ်ၸၢင်ႈသူင်ႇၶူဝ်း လုၵ်ႉဢွၵ်ႇတီႈမိူင်းထႆးၼႆႉ မိူဝ်းထိုင်မိူင်းတႆးၼႆႉ ၶဝ်သူင်ႇပၼ်ၶႃႈၼႃႇ၊ ၶဝ်သူင်ႇပၼ်ၶႃႈ။ ၶဝ်ဝႃႈ သူင်ႇလႆႈၵူႈတီႈ လုင်းၸႃႇ၊ ဢၼ်သွၼ်ႁႂ်ႈမီးၵူၼ်းသိုဝ်ႉ ႁဝ်းတေသူင်ႇပၼ်လုင်းၸႃႇၼႆဝႃႈ။ ၶဝ်တေမိူဝ်းၵဵပ်းၵၢင်တီႈပုၼ်ႉၼႃႇ၊ ၶဝ်တေမိူဝ်းၵဵပ်းၵၢင်တီႈပုၼ်ႉ။ ပေႃးဝႃႈ လုၵ်ႈလၢၼ်ႁဝ်းမီးၼႂ်းမိူင်းထႆး ႁဵတ်းၵၢၼ်ၼႂ်းမိူင်းထႆးၼႆၵေႃႈ မၢင်ပွၵ်ႈၼႆႉ လုၵ်ႈလၢၼ်ၸၢႆႇပၼ်ၵၼ်ၼႆၶႃႈ။ ဢၼ်ၵႃႈသူင်ႇၼၼ်ႉၶႃႈၼႃႇ တေႃႇထိုင်ႁိူၼ်းၶႃႈ။ ၵမ်းၼႆႉသူင်ႇလႆႈၶႃႈ၊ သူင်ႇဢႃႈ ၵမ်းၼႆႉသူင်ႇဢႃႈ သီႇပေႃႉၵေႃႈသူင်ႇလႆႈ ယဝ်ႉၵေႃႈ တၢင်ႉယၢၼ်းၵေႃႈသူင်ႇလႆႈ၊ သူင်ႇလႆႈၵူႈတီႈၶႃႈ ၼႂ်းမိူင်းတႆးႁဝ်းၼႃႇ။ မိူင်းသူႈ မိူင်းၵိုင် လၢႆးၶႃႈ ပၢင်လူင် ယဝ်ႉၵေႃႈ မိူင်းပွၼ် တွင်ႇၵျီး ယဝ်ႉၵေႃႈ ဢၼ်တၢင်ႉယၢၼ်း ၼႆႉ ၸိူဝ်းၼႆႉသူင်ႇလႆႈၶႃႈ။ ဢၼ်တီႈ လႃႈသဵဝ်ႈဝႃႈ မူႇၸေႊ ၼမ်ႉၶမ်းဝႃႈ ၸိူဝ်းၼႆႉ ပႆႇမီးၵူၼ်းမိုတ်ႈၵၼ်ၶႃႈ၊ ပႆႇမီးၵူၼ်းမိုတ်ႈၶႃႈ။ ပေႃးၶႂ်ႈလႆႈၵေႃႈ ဢၼ်ၵူၼ်းဢၼ်တီႈၵႆႉထူဝ်းမႃးတႄႉမီးယူႇ တႄႇဝႃႈ ၶႃႈၵေႃႈပႆႇမေႃသူင်ႇလႆႈ ၵိုတ်းယူႇလၢႆမိူင်း မိူၼ်ၸိူင်ႉမိူင်းဢၼ် မိူင်းမၼ်းပႆႇမီးၵူၼ်းႁူႉၸၵ်းၶႃႈၼႆႉၼႃႇ ၶဝ်ၵေႃႈထူဝ်းမႃး ၶဝ်ၶႂ်ႈလႆႈ ၶႃႈၵေႃႈပႆႇမေႃသူင်ႇ။ ဢၼ်တီႈသူင်ႇလႆႈၼႆႉ ပဵၼ်ၵူၼ်းဢၼ်ယူႇမိူင်းၵွၵ်ႇၶႃႈလႄႈ ၶဝ်ၵိၼ်ၸၢင်ႈသူင်ႇၶူဝ်းမိူင်းတႆး ၶဝ်သူင်ႇပၼ်ၶႃႈ။ ဢၼ်ၼႆႉၵေႃႈ ၶဝ်ဝႃႈ ႁဝ်းၶႃႈသူင်ႇလႆႈ ပေႃးသြႃႇ ဢၼ်ပေႃးသြႃႇၶႂ်ႈသူင်ႇ တၢင်ႉယၢၼ်းၵေႃႈလႆႈ ၼႆဝႃႈ၊ မိူင်းသူႈၵေႃႈလႆႈ တွင်ႇၵျီးၵေႃႈလႆႈ မိူင်းပွၼ်ၵေႃႈလႆႈ ၼႆဝႃႈ။ ဢၼ်ၸိူဝ်းၼႆႉ ၶဝ်မီးၵူၼ်းႁူႉၸၵ်း ၼႆဝႃႈ။ ပေႃးၶဝ်မိူဝ်းႁွတ်ႈယဝ်ႉၼႆၼႆႉ ဢၼ်ၵူၼ်းဢၼ်ႁူႉၸၵ်းၶဝ် ဢဝ်သင်ႇၵႄႇၼႆဝႃႈ ႁွင်ႉသင်ႇၵႄႇၼေႃႈ၊ ဢဝ်သင်ႇၵႄႇၼႆႉ လူတ်ႉၶိူင်ႈၼႆႉၼႃႇ လူတ်ႉၶိူင်ႈၼႆႉၵေႃႈ ႁွင်ႉသင်ႇၵႄႇၼေႃႈ၊ ဢဝ်သင်ႇၵႄႇၵေႃႈ သူင်ႇပၼ်ၶႃႈ ၼႆဝႃႈ။ ၵေႃႈ ၶဝ်ယူႇဝၢၼ်ႈၼွၵ်ႈၵေႃႈလႆႈဢႃႈ၊ ပိူၼ်ႈဢဝ်သင်ႇၵႄႇ မိူဝ်းသူင်ႇထိုင်ႁိူၼ်းၵမ်းလဵဝ်ၶႃႈ။ ဢၼ်သူင်ႇလႆႈၵူႈတီႈၶႃႈၼႃႇ။ ၵမ်းၼႆႉ ပပ်ႉလိၵ်ႈတႆးႁဝ်း ပေႃးၶႂ်ႈလႆႈ ဢၼ်ၶႂ်ႈလႆႈပပ်ႉၵႃႇထႃႇ ၵူႈမဵဝ်းမဵဝ်း ယဝ်ႉၵေႃႈ ပုင်ႇတဵၼ်းပုင်ႇဢၢင်း ၸိူဝ်းၼႆႉၼႃႇ ပပ်ႉလုင်းသြႃႇႁဵတ်းဢွၵ်ႇတီႈၵဵင်းမႆႇၼႆႉ ၵေႃႈၵပ်းသိုပ်ႇမႃးၶႃႈၼႃႇ။ သိုဝ်ႉလႆႈၶႃႈဝႃႈ သိုဝ်ႉလႆႈ သူင်ႇလႆႈ သူင်ႇထိုင်ႁိူၼ်းလႆႈၼႆၶႃႈဝႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ လုင်းသြႃႇမိူင်းလီ ၵဵင်းမႆႇၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶၢဝ်းၼႆႉပဵၼ်ၶၢဝ်းၽုၵ်ႇၶၢဝ်းသွမ်ႈ လိူၼ် 6 လိူၼ် 7 ၼႆႉ လူဝ်ႇၽုၵ်ႇၸိူဝ်ႉၽုၵ်ႇၽၼ်းၶႃႈၼေႃႈ။ ယွၼ်းႁႂ်ႈလႆႈၽုၵ်ႇဝႆႉ မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ်တၢင်းယမ်ႉၼမ်ၼမ် ၽုၵ်ႇဝႆႉမၢၵ်ႇၽိတ်ႉမၢၵ်ႇၶိူဝ် ၽုၵ်ႇၽၵ်းမီႇၽၵ်းၵီး ၽုၵ်ႇၽၵ်းယိူဝ်ႈၼၢင်းၶဵဝ်ဝႆႉ ႁဝ်းတေလႆႈၵိၼ်လိူင်ႇ ပေႃးႁဝ်းလႆႈၵိၼ်လိူင်ႇ ႁဝ်းၵေႃႈတေယူႇလီၵိၼ်ဝၢၼ် ယူႇလီမီးႁႅင်းၶႃႈ။ မိူင်းထႆးၼႆႉ ပေႃးလႆႈၵိၼ်ၽၵ်းၶဵဝ်ၼႆႉ ဝၢၼ်ၼႃႇ ၽၵ်းၶဵဝ်ၼႆႉၵၢၼ်ၼႃႇ ဢၼ်ၼိူဝ်ႉပႃၼႆႉ လိူင်ႇၼႃႇ ႁဝ်းဢမ်ႇၶႂ်ႈၵိၼ် ဢမ်ႇၶႂ်ႈၵိၼ်ၼိူဝ်ႉၵေႃႈဢမ်ႇၶႂ်ႈၵိၼ် ပႃၵေႃႈဢမ်ႇၶႂ်ႈၵိၼ် မၼ်းလိူင်ႇၼႃႇ။ ဢၼ်ၶႂ်ႈၵိၼ်ၽၵ်းၶဵဝ်ဢႃႈ။ မိူင်းတႆးႁဝ်းၼႆႉ ပိူၼ်ႈမီးၽၵ်းၶဵဝ်ၵႅင် ၽၵ်းၼွႆးၵႅင် ၽၵ်းပၵ်ႉၵႅင် သမ်ႉၽၵ်းပၵ်ႉၵေႃႈ သႂ်ႇပႃးမၢၵ်ႇၼုမ်ႇၼႆၼေႃႈ။ လိူၼ် 7 လိူၼ် 8 ၼႆႉ ႁဵပ်းတေႃႇႁွႆးၵေႃႈ တေဢွၵ်ႇဢဝ်ၼႃႇ ႁဵပ်းတေႃႇႁွႆး ႁဵပ်းပူၵ်ႇၼႆၼေႃႈ။ မိူဝ်ႈယူႇမိူင်းတႆးတႄႉ ၵျေႃႇၼႃႇ။ ၸိူင်ႉၼၼ်ၼႃႇ ယူႇမိူင်းတႆးႁဝ်းၵေႃႈ ယွၼ်းႁႂ်ႈမေႃႁၵ်ႉၵၼ်ၼႃႇ ယွၼ်းႁႂ်ႈမေႃႁၵ်ႉၵၼ် ႁႂ်ႈၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်းၼႃႇ ပီႈၼွင်ႉဝႃႉၵေႃႈ ႁႂ်ႈၶႅၼ်းတေႃႈႁၵ်ႉတႆး ပီႈၼွင်ႉတႆးၵေႃႈႁၵ်ႉဝႃႉ ပီႈၼွင်ႉပလွင်ၵေႃႈႁၵ်ႉတႆး ပီႈၼွင်ႉတႆးၵေႃႈႁၵ်ႉပလွင် ႁႂ်ႈမေႃႁၵ်ႉၵၼ် ႁႂ်ႈမေႃယူႇၸွမ်းၵၼ် ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် ယူႇဝၢၼ်ႈမိူင်းလဵဝ်ၵၼ် ယႃႇပေၽိတ်းၵၼ် ယႃႇပေႁိမ်ၵၼ်။ ယူႇၸွမ်းၵၼ်လီလီ မိူၼ်ၸိူင်ႉပၢၼ်ၸဝ်ႈၾႃႉပုၼ်ႉ ယူႇၸွမ်းၵၼ် ၵျေႃႇၵျေႃႇပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် မေႃႁၵ်ႉမေႃပႅင်းၵၼ်ၼေႃႈ မေႃယူႇၸွမ်းၵၼ် မေႃလၢတ်ႈတေႃႇၵၼ် မေႃႁဵတ်းၵေႃႉၵၼ်ၼႃႇ။ တီႈမိူင်းထႆးၼႆႉ ပိူၼ်ႈမီးၸၢဝ်းၶိူဝ်းပဵၼ်ပၢၵ်ႇပၢႆဝႃႈၼႆ ပိူၼ်ႈယူႇၸွမ်းၵၼ် ယင်းပဵၼ်သင်ဢႃႇ ၼႃႇ ပိူၼ်ႈမေႃယူႇမေႃသဝ်းဢႃႇ ဢၼ်ပဵၼ်ၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ပီႈၼွင်ႉမႅဝ်းဢႃႇ ပီႈၼွင်ႉမူင်ႉဢႃႇ ပီႈၼွင်ႉဢႃႇၶႃႇဢႃႇ ပီႈၼွင်ႉၵလဵင်ႇဝႃႈၸိူင်ႉၼႆ။ ၼႂ်းမိူင်းတႆးႁဝ်းၵေႃႈ မီးၸၢဝ်းၶိူဝ်းဢၼ် ႁဝ်းဝႃႈ ၽႂ်လႂ်ၵေႃႈ ယင်းပဵၼ်ပီႈၼွင်ႉႁဝ်းၼင်ႇၵၼ်ၼႃႇ ႁဝ်းယူႇၸွမ်းၵၼ် ယွၼ်းႁႂ်ႈမေႃႁၵ်ႉၵၼ်ၼႃႇ ႁႂ်ႈမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢၼ်မီးတီႈၸႂ်ႁူဝ် ၼႂ်းႁူဝ်ၸႂ် ႁင်းၽႂ်ႁင်းမၼ်း။ မဵတ်ႉတႃႇ ဢၼ်ဝႃႈမေႃႁၵ်ႉၵၼ်ၶႃႈ မေႃႁၵ်ႉၵၼ် ႁၵ်ႉၵၼ်မိူၼ်ပီႈမိူၼ်ၼွင်ႉၶႃႈ ႁၵ်ႉၵၼ်မိူၼ်ပီႈမိူၼ်ၼွင်ႉ မဵတ်ႉတႃႇၼႆႉ။ ၵရုၼႃႇ ဢၼ်ဝႃႈၼၼ်ႉ မေႃဢီးလူၵၼ် မေႃၸွႆႈထႅမ်ၵၼ်ၶႃႈ မေႃဢီးလူၵၼ် မေႃၸွႆႈထႅမ်ၵၼ် ပေႃးဢၼ်ၼၵ်းၵေႃႈ ၸွႆႈၵၼ်ယွင်ႈႁႂ်ႈၼႆၼႃႇ။ ဢၼ်ပေႃးမီးလွင်ႈဢီးလူၵၼ်ၼႆၵေႃႈ ႁၵ်ႉၵၼ်ၼႃႇ ႁၵ်ႉၵၼ်ၵေႃႈ ဢီးလူၵၼ်။ ယဝ်ႉၵေႃႈ မုတိတႃႇ ဢၼ်ဝႃႈ ႁူမ်ႁူမ်ၸူမ်းၸူမ်းၼႃႇ ႁူမ်ၸူမ်းၸွမ်းၵၼ် ၽႂ်လႂ်မီးမၢၵ်ႇၶဝ်ႈတဝ်ႈၼမ်ႉ လႆႈၶဝ်ႈၼမ် ၽႂ်လႂ်ႁဵတ်းမၢၵ်ႇ ႁဵတ်းၽၵ်းႁႂ်ႈလႆႈၶၢႆ မီးငိုၼ်းၼမ်ၼႆၵေႃႈ ႁူမ်ၸူမ်းၸွမ်းၵၼ်ၼႃႇ။ လွင်ႈမၢၵ်ႈမီးၵေႃႈလႆႈပဵၼ် လွင်ႈၵိၼ်လွင်ႈယမ်ႉၵေႃႈလႆႈၵိၼ်လိူင်ႇ လွင်ႈတူဝ်ၵျေႃႇၸႂ်ၵျေႃႇ လႆႈယူႇၸွမ်းၵၼ်ၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ႁူမ်ၸူမ်း။ ဢုပဵၵ်ႉၶႃႇ ဢၼ်ဝႃႈ ဢုပဵၵ်ႉၶႃႇၼႆႉ ပိူၼ်ႈယႃႇပေၸင်းၵၼ်ၼႆဝႃႈ ဢုပဵၵ်ႉၶႃႇၼႆႉၼႃႇ ယႃႇပေၸင်းၵၼ်။ ဢုပဵၵ်ႉၶႃႇၼႆႉ ပိူၼ်ႈဝႃႈ ဢၼ် ပေႃးဝႃႈ ၶျလေႃႇဢမ်ႇတေႃႇ ႁႄႈလႄႈ လိၼ်ႉတင်းၶဵဝ်ႈ ၶဵဝ်ႈတင်းလိၼ်ႉၵေႃႈ ၶူပ်းၺႃးၵၼ်ၼေႃႈ။ ပိူၼ်ႈဝႃႈ သၢၵ်ႇလႄႈၶူၵ်ႉ ၶူၵ်ႉလႄႈသၢၵ်ႇ တမ်ၵၼ်တႃႇသေႇ ယင်းတွႆႇၵၼ်ၼႃႇ။ လိၼ်ႉလႄႈၶဵဝ်ႈ ယူႇၸွမ်းၵၼ် ယင်းၶူပ်းၵၼ်ႁႄႈၼႄႇ။ ဢၼ်မႅၼ်ႈမိူဝ်ႈၶျလေႃႇဢမ်ႇတေႃႇႁႄႈလႄႈ ဢၼ်လႆႈမီးလွင်ႈတူၵ်းတႂ်ႈတမ်ႇၼိူဝ်ၵၼ်ၵေႃႈ ၶႅၼ်းတေႃႈဝႆႉၸႂ် ဢုပဵၵ်ႉၶႃႇၼႃႇ ယႃႇပေၸင်းၵၼ်ၼႃႇ ယႃႇပေၸင်းၵၼ် ဢီးလူၵၼ်ၵေႃႈယဝ်ႉမၼ်းၼႃႇ ၼႃႇ ပွၵ်ႈတီႈမႃး ယႃႇပေႁႂ်ႈပဵၼ်ထႅင်ႈ ဝႃႈၼႆၵေႃႈပေႃးၼေႃႈ။ ပွၵ်ႈၼႆႉၽိတ်းၵေႃႈယဝ်ႉ ပွၵ်ႈတီႈမႃး ယႃႇပေႁႂ်ႈၽိတ်းထႅင်ႈၼႃႇ။ ပွၵ်ႈၼႆႉႁဝ်းပိူင်ႈၵႂႃႇယဝ်ႉ ပွၵ်ႈတီႈမႃး ယႃႇႁႂ်ႈပိူင်ႈထႅင်ႈ။ ပွၵ်ႈၼႆႉၽိတ်းၵႂႃႇယဝ်ႉ ပွၵ်ႈတီႈမႃး ယႃႇပေႁႂ်ႈၽိတ်းထႅင်ႈၼႃႇ။ ပေႃးၸိူင်ႉၼၼ်ႁေၵေႃႈ ပႆႇဝၢင်းၶၢင်းပၼ်ၼႆ ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇၼႆဝႃႇ။ ဢုပဵၵ်ႉၶႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ။ မေႃယူႇၸွမ်းၵၼ် မေႃႁၵ်ႉၵၼ် မေႃၸွႆႈၵၼ်ၼႃႇ မေႃဢီးလူၵၼ် ယဝ်ႉၵေႃႈ ပွႆႇဝၢင်းၶႂၢင်းလွတ်ႈပၼ်ၵၼ် ယႃႇပေၸင်းၵၼ် ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေလႃႇၵၼ်။ ၵူၼ်းႁဝ်းၶႃႈၼႆႉ ဢၼ်ဢသၢၵ်ႈၼႆႉ မၼ်းထိုင်ႁဵင်ႁေၵေႃႉလႃႈၼႃႇ မၼ်းထိုင်ႁဵင်ပီ ဢၼ်ယူႇမႃးၵေႃႈ ၵိူတ်ႇဢသၢၵ်ႈယႂ်ႇမႃးၼႆႉၼႃႇ ၸႃႉ လၢႆပီၵေႃႈ ၶိုၼ်းလႆႈလူႉႁၢႆတၢႆၵႂႃႇ ထဝ်ႈၵႂႃႇၵႄႇၵႂႃႇ ႁႂ်ႈၼၼ်ႉၵူၺ်း။ မၼ်းပဵၼ်သၽႃႇဝတြႃး မၼ်းမိူၼ်မွၵ်ႇၼၼ်ႉၼႃႇ မၼ်းမိူၼ်မွၵ်ႇၼၼ်ႉၼႃႇ ၵီႈၶိုၼ်ႈမႃးၵေႃႈ ၶိုၼ်းႁဵဝ်ႇၵႂႃႇ မိူၼ်တႃဝၼ်းၼၼ်ႉၼႃႇ ဢွၵ်ႇမႃးၵေႃႈတဵင်ႈ တဵင်ႈဢဝ်ၸၢႆႉ ၸၢႆႉဢဝ်ၵေႃႈၶိုၼ်းတူၵ်းၵႂႃႇ ႁႂ်ႈၼၼ်ႉ။ ၵူၼ်းႁဝ်းၵေႃႈ ၵိူတ်ႇၵိူတ်ႇတၢႆတၢႆၼႃႇ ၵိူတ်ႇၵိူတ်ႇတၢႆတၢႆ တၢႆတၢႆၵိူတ်ႇၵိူတ်ႇ ဢၼ်ပိူၼ်ႈဝႃႈၼႃႇ ပေႃးတၢႆၼႆ ဢဝ်ၵႂႃႇသင်ဢမ်ႇလႆႈၼႆဝႃႇ။ ဢၼ်ၸုမ်းပႆႇတၢႆၼႆႉ လူဝ်ႇလႆႈၵိၼ်လီလီ လူဝ်ႇလႆႈယူႇၵျေႃႇၵျေႃႇ မိူဝ်ႈပႆႇတၢႆၼႆႉ ၼႆဝႃႇ။ ပေႃးတၢႆၼႆႉ ဢမ်ႇလႆႈသင်ၵႂႃႇ ဢမ်ႇလႆႈသင်ၼႃႇ။ ပဵၼ်ၵူၼ်းၼႆႉ လႆႈသင်ဢႃႇ ပေႃးၼၼ်ၼႆဝႃႇ ၵိူတ်ႇပဵၼ်ၵူၼ်းႁႃႉၼႆ လႆႈဢၵျူဝ်းႁေ ဢၵျွင်းႁေၵူၺ်း ၼႆဝႃႇ။ ပွင်ႇဝႃႈႁိုဝ်ၼႆ လႆႈႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ ပေႃးမီးဝူတ်ႈၵေႃႈလႆႈဝူတ်ႈၵႂႃႇ ပေႃးမီးၵုသူဝ်ႇၵေႃႈလႆႈၵုသူဝ်ႇၵႂႃႇ ဝႃႈၼၼ်ၵူၺ်း ၼႆ။ ဢေႃႈ ပေႃးပဵၼ်ၸိူင်ႉၼၼ်တႄႉ ႁဝ်းၼႆႉလူဝ်ႇႁဵတ်းတၢင်းလီယူႇၼႆ ၼႆဝႃႇ ပိူၼ်ႈဝႃႈ။ ၸင်ႇဝႃႈ ၵိူတ်ႇမႃးၼႆႉ ၵူၼ်းၼႆႉ ပိူၼ်ႈဝႃႈ ဝူၼ်ႉၵေႃႈဝူၼ်ႉလွင်ႈလီ ႁဵတ်းၵေႃႈႁဵတ်းလွင်ႈလီ လၢတ်ႈၵေႃႈလၢတ်ႈလွင်ႈလီၼႃႇ။ ပေႃးဝႃႈႁဵတ်းတၢင်းလီဝႆႉ ႁဵတ်းလွင်ႈလီ ဢုပ်ႇလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ တၢင်းလီၼႆႉ မၼ်းၸွမ်းႁဝ်း ၸၢတ်ႈတီႈမႃး ႁဝ်းၵႂႃႇၵိူတ်ႇပဵၼ်ၵူၼ်းၵေႃႈ ႁဝ်းမီးမဵတ်ႉတႃႇလီ လႆႈၵိၼ်ဢိမ်ႇၵိၼ်တဵမ် လႆႈယူႇၵျေႃႇယူႇပျေႃႇ မီးပိင်ႇၺႃႇ မီးၺၢၼ်ႇ မီးႁၢင်ႈၽၢင် လဝ်ႈလီသေၶႃႇ ဢႃႇယုယိုၼ်းယၢဝ်းၼႃႇ။ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပေႉဝႃႉပေႉၸုင်ႇ ဢၼ်ဝႃႈ ဢႃႇယု ဢၼ်ဝႃႈ ပွင်ႇဢသၢၵ်ႈယိုၼ်းယၢဝ်းၼႃႇ။ ဝၼ်ႇၼ ဢၼ်ဝႃႈ ပွင်ႇဝႃႈ ႁၢင်ႈၽၢင်လီၼႃႇ။ သုၶ ဢၼ်ဝႃႈ ၵတ်းယဵၼ်ၶျၢမ်းသႃႇ။ ပလ ဢၼ်ဝႃႈၼၼ်ႉ မီးဢဵၼ်မီးႁႅင်းၼႃႇ မီးဢဵၼ်မီးႁႅင်း။ ပတိၽႃႇၼ ၼႆႉ ၺၢၼ်ႇပိင်ႇၺႃႇ ပဵၼ်ၵူၼ်းလၵ်းလႅမ် မီးတၢင်းႁူႉၸိူင်ႉၼႆ။ တၢင်ႇဝႃႈ ႁဵတ်းဝႆႉတၢင်းလီ ၸၢတ်ႈၼႆႉၵေႃႈ ၸၢတ်ႈၼႃႈၵေႃႈလႆႈၸၢမ်း ပေႃးႁဵတ်းဝႆႉတၢင်းမိူၵ်ႈ ၸၢတ်ႈၼႆႉၵေႃႈ ၸၢတ်ႈၼႃႈသမ်ႉလႆႈၶၢမ်ႇ ၼၼ်ႉၼႃႇ။ ႁဵတ်းသင်ၵေႃႈယဝ်ႉ မၼ်းတေမီးဢပျတ်ႈႁေ ဢၵျူဝ်းႁေ ၸိူင်ႉၼႆၵူၺ်းဝႃႈ ၸွမ်းႁဝ်းၵႂႃႇၼႆႉ မီးဢပျတ်ႈႁေ ဢၵျူဝ်းႁေ။ ပေႃးႁဵတ်းတၢင်းလီၵေႃႈ လႆႈဢၵျူဝ်းၼႃႇ၊ ပေႃးႁဵတ်းတၢင်းမိူၵ်ႈၵေႃႈ လႆႈဢပျတ်ႈၼႃႇ။ မၼ်းပဵၼ်ဢၼ်ႁဝ်းႁဵတ်းဢဝ်ႁင်းၵူၺ်းႁဝ်းၵူၺ်းၼႃႇ။ မႃး ႁဝ်းႁဵတ်းႁင်းၵူၺ်းႁဝ်းၵူၺ်း မၼ်းမိူၼ်ၵူင်ႈငဝ်ႈႁဝ်းၼၼ်ႉဝႃႈ ႁဝ်းႁဵတ်းဝႆႉၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႆဝႃႈၼႃႇ။ ၵွပ်ႈၼၼ်လႄႈ ႁႂ်ႈမေႃႁၵ်ႉၵၼ်ၼႃႇ ႁႂ်ႈမေႃပႅင်းၵၼ် ႁႂ်ႈမေႃႁၵ်ႉၵၼ် မေႃယူႇၸွမ်းၵၼ်လီလီငၢမ်းငၢမ်း ယႃႇပေၽိတ်းၵၼ် ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေလႃႇၵၼ်။ မေႃႁၵ်ႉၵၼ် မေႃပႅင်းၵၼ် ယူႇၸွမ်းၵၼ်လီလီငၢမ်းငၢမ်းၶႃႈၼႃႇ။ ဢသၢၵ်ႈၵူၼ်းႁဝ်းၵေႃႈ မၼ်းထိုင်ႁဵင်ႁႂ်ႈၵေႃႉၼေႃႈ ႁႂ်ႈမေႃမဵတ်ႉတႃႇၵရုၼႃႇ ႁၵ်ႉပႅင်းၵၼ် ယူႇသဝ်းၵၼ်လႆႈ ၵတ်းၵတ်းယဵၼ်ယဵၼ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။